မိူဝ်ႈၶမ်ႈၶိုၼ်းၼၼ်ႉ ယွၼ်ႉပိူဝ်ႈၶဝ်မဝ်းႁႅင်းၼႃႇလႃႈ လႆႈမႃးၵျွၵ်းၼွၵ်းၵျွၵ်းၼႅၵ်းပၼ်ႁဝ်းယဝ်ႉၼၼ်ႉ ဢဝ်ပူႇႁူးပႅင်ပႅတ်ႈယဝ်ႉၼၼ်ႉ။ ၵူၺ်းၵႃႈ ယႃႇပေမႆႈၸႂ် ပေႃးၶဝ်ၵိူတ်ႇမႃးယဝ်ႉ ၶဝ်တေႁွင်ႉသူဝႃႈမႄႈၼႆဢိူဝ်ႈၼႆ။ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ ပဵၼ်ယွၼ်ႉပိူဝ်ႈႁဝ်းမီးလုၵ်ႈၸွမ်းၵၼ်တင်းၵေႃႉလႄႈ သူတေပွႆႇၽႃႈပႅတ်ႈႁဝ်းၼႆဢိူဝ်ႈၼႆၼေႃႈ။ မီးၼႃႈႁတ်းမႃးလၢတ်ႈတႄႉၼေႃႈ လီဢမ်ႇၵျႃႉ။ လွင်ႈႁဝ်းယူႇၸွမ်းၵၼ်မႃးၵဝ်ႈတၢင်းႁိုင်ၼႆႉ သူတေပွႆႇၽႃႈပႅတ်ႈၸိူင်ႉၼႆၵူၺ်းယဝ်ႉႁႃႉ။ တီႈၼႂ်းပၢင်ပွႆးၼၼ်ႉၵေႃႈ ၸင်ႇလၢတ်ႈဝႃႈ ဢၢႆႈၽူႈၸၢႆးၵေႃႉၼႆႉ ၸိုင်ၸၢင်ႈမီးၼႃႈမႃးလၢတ်ႈၸိူင်ႉၼၼ်ၼေႃႈ လီဢၢမ်း လီဢၢမ်းဢေႈ။ ၽူႈယိင်းၵေႃႉၼႆႉ ၸင်ႇဝႃႈ သူလႆႈသုမ်းလုၵ်ႈၵႂႃႇၶၼၢတ်ႈၼိုင်ႈၵူၺ်း ၶဝ်သမ်ႉလႆႈသုမ်းတၢင်းႁၵ်ႉ တီႈဢၼ်မီးၼိူဝ်သူၼၼ်ႉဢိူဝ်ႈၼၼ်ႉၼႃႇ။ လႄႈ သူသမ်ႉပေႃးဢမ်ႇဝၢင်းၶႂၢင်းပၼ်ၶဝ်သေပွၵ်ႈဢဝ်လႃႇဢေႈ။ ၵေႃႈဢမ်ႇၸႂ်ႈလႄႈ ၸင်ႇလႆႈၽႃႇမိုဝ်းႁၢင်ႈၵႅမ်ႈၽူႈယိင်းၵေႃႉၼႆႉယဝ်ႉ။ မိူဝ်ႈၼႆႉၵေႃႈ ၶၼ်ႁႃၼမ်ႉမႃးၸဵမ်မိူဝ်ႈလႂ်ၼႆႉ ပေႃးၼမ်ထိုင်ဝႃႈ ပေႃႈလဵင်ႉၵေႃႉၼႆႉ တေဢဝ်မေးၼႆႉ ၸႂ်ၼမ်မႃး ၸႂ်ၼမ်မႃးၼေႃႈ။ ၼၢင်းၸၢႆးမၼ်းၵေႃႈ ၸင်ႇဝႃႈ သူတေပႂ်ႉႁဝ်းယူႇႁဵတ်းသင်၊ သူတေပႂ်ႉႁဝ်းဢဝ်လုၵ်ႈသူၼႆႉၵႂႃႇ၊ သူတင်းၵေႃႉႁူမ်ႈၵၼ်ႁဵတ်းမႃး သမ်ႉမႃးႁႂ်ႈမႃးႁဵတ်းပဵၼ်မေးၼႆႉ ပဵၼ်ၵၢၼ်ယဝ်ႉၸိူင်ႉၼႆ။ ၼၢင်းၸၢႆးမၼ်း ၸင်ႇလၢတ်ႈသေ လၢတ်ႈၶေႃႈၵႂၢမ်းထၢင်ႇလဵၵ်ႉ တီႈၽူႈယိင်းၵေႃႉၼႆႉၵေႃႈ တီႈႁဵတ်းႁႂ်ႈၽူႈယိင်းၵေႃႉၼႆႉ ဢမ်ႇပဵင်းပေႃးၸႂ်သေ ၸင်ႇလၢတ်ႈၶိုၼ်ႈမႃးတႄႉတႄႉဝႃႈဝႃႈယူႇယဝ်ႉ။ လုၵ်ႉၶိုၼ်ႈမႃးလႄႈသူ မေးၼွႆႉဢၼ်ႁဝ်းဢိူၺ်း ႁူႉဝၼ်းမိူဝ်ႈၼႆႉ ဢၼ်ႁဝ်းမႃးတီႈၼႆႈၼၼ်ႉ ႁဝ်းတေမႃးဢုပ်ႇၵုမ်ၵၼ်တင်းၵုမ်ႇပၼီႇယႂ်ႇဢိူဝ်ႈၼႃႇ။ မၢင်ၽဝ်ႇႁဝ်းတေလႆႈႁူမ်ႈၼႃႈၵၢၼ်တင်းၶဝ်ဢိူဝ်ႈ သူယႃႇပေမႃးတိူဝ်ႉၸႂ်ဝႆးလိုၼ်းၵူၺ်းလႃႈ။ ႁဝ်းဝႃႈတႄႉ ဢၼ်တီႈလီၼႆႉ သူဝၢင်းၶႂၢင်းပၼ်ၽူဝ်သူသေယဝ်ႉလႃႈ။ ယၢမ်းၼၼ်ႉ ၼၢင်းၸၢႆးမၼ်းၵေႃႈ ၸင်ႇလႆႈထၢမ်ဝႃႈ မူႇၸုမ်းသူသွင်တူဝ် မၼ်ႈၸႂ်ယူႇႁႃႉ၊ ၶဝ်တေႁူမ်ႈၼႃႈၵၢၼ်ၵၼ်တင်းသူၼႆၼၼ်ႉ။ ၼၢင်းၸၢႆးမၼ်းၵေႃႈ ၸင်ႇလၢတ်ႈဝႃႈ ၸွင်ႇသူႁူႉ လွင်ႈဢၼ်ၶဝ်တေလႆႈၶဝ်ႈမႃးႁူမ်ႈပၢင်ပွႆးလႄႈ မႃးဢုပ်ႇၵုမ်ၵၼ်လွင်ႈၼႃႈၵၢၼ်ယႂ်ႇၼၼ်ႉ ပဵၼ်ၽႂ်လႂ်ၵေႃႉ ၵပ်းသိုပ်ႇပၼ်ၶဝ်ၼႆၼၼ်ႉ။ ယွၼ်ႉပိူဝ်ႈ ၼၢင်းၸၢႆးမၼ်း ၵပ်းသိုပ်ႇပၼ်ၽူဝ်မၼ်းလႄႈ မိူဝ်ႈၽွင်းယၢမ်းၼၼ်ႉ ၽူႈယိင်းၵေႃႉၼႆႉ ၸင်ႇလၢတ်ႈဝႃႈ သူယႃႇပေလၢတ်ႈၼႃႇ လွင်ႈတင်းသဵင်ႈတင်းမူတ်းၼႆႉ သူၵေႃႈ ၵပ်းသိုပ်ႇပၼ်ၼႆၼၼ်ႉ။ ၸိူဝ်းမိူဝ်ႈသူတႄႇၼႃႈႁိူၼ်းမႃးၼႆႉ သူတေဢမ်ႇႁဵတ်းၵၢၼ်ဢီႈသင်သေပွၵ်ႈ ယူႇတီႈႁိူၼ်းသေ ၵိၼ်ၶဝ်ႈ ယူႇလႆႈၵိၼ်လူင်ယူႇၸိူင်ႉၼၼ်ၵူၺ်း။ လွင်ႈၼႆႉ ပဵၼ်တၢင်တူဝ်ႁဝ်းၵေႃႈ ၵပ်းသိုပ်ႇႁႃႁင်းၵူၺ်းၵူၺ်း။ ၼၢင်းၸၢႆးမၼ်းၵေႃႈ ၸင်ႇလၢတ်ႈတီႈၽူဝ်မၼ်းၼၼ်ႉဝႃႈ ႁဝ်းတူၺ်းမိူၼ်သူဢမ်ႇပႆႇလႆႈပၼ်ၼႆၶဝ်ၼႆၼေႃႈ လွင်ႈသူလႆႈငိုၼ်းမႃး ထႅမ်လွင်ႈၵုမ်ႇပၼီႇသူၼၼ်ႉ လႆႈငိုၼ်းမႃးတီႈလႂ်ၼႆၼၼ်ႉ။